မႂ်ႇသုင်ၶႃႈ ပီႈၼွင်ႉၶႃႈ၊ မႂ်ႇသုင်ၵူၼ်းမိူင်းတႆး ပီႈၼွင်ႉႁဝ်းၶႃႈ။ လုၵ်ႉတိုၼ်ႇၶိုၼ်ႈၼႂ်းဝႆႉ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ။ မိူဝ်ႈၼႆႉ ႁဝ်းထူပ်းၵၼ် လၢႆးၵၢၼ်ၵဝ်ၶႃႈ ၸၢႆးၼမ်ႉပၼ်ႇ ယိင်းသႅင်ၵေႃႈ ယွၼ်းၼူၵ်ႉတၵ်ႉ ပီႈၼွင်ႉၼွင်ႉပီႈႁဝ်းၶႃႈ ဢီးလွတ်ႈပွတ်းဢွၼ်ႇထူၼ်ႈၼိုင်ႈ၊ ယိၼ်းထိုင်ပီႈၼွင်ႉႁဝ်း ၵူႈၵေႃႉ ၵူႈတီႈၵူႈတၢင်း ၵူႈၵုၼ်ႇၵူႈၼၢင်းၼေႃႈ၊ ပီႈၼွင်ႉႁဝ်းၶႃႈ တီႈၵမ်ႇတီႈၵႆ ၼႂ်းၵမ်ႇၽႃႇလုၵ်ႈၼႆႉ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ၼေႃႈ ဝၢင်းၵေႃႉ ပေႃးဢမ်ႇဢၢၼ်ႇၵဵမ်း တွၵ်ႇသွၼ်ႇၵၢၼ်မိူင်းၵၢၼ်သိုၵ်း ၸုမ်းၸၢဝ်းၶိူဝ်း ၸိူဝ်းၼႆႉလႄႈသင် ဢမ်ႇသွၼ်ႇဢမ်ႇတွၵ်ႇ တူၺ်းၵၢၼ်မိူင်းသိုၵ်းၸၢဝ်းၶိူဝ်း လႄႈ သိုၵ်းတႆးႁဝ်း ပုၼ်ႉၼႆၸိုင် ယၢမ်းၽွင်းမိူဝ်ႈၸုမ်းဢူၺ်းလီၶဝ် တူင်ႉတိုၼ်ႇယူႇၼႆႉ ႁႅင်းသိုၵ်းတႆး RCSS သမ်ႉယဵၼ်ဝႆႉသီႇသီႇ ပေႃးဝႃႈၼႆၸိုင် ပီႈၼွင်ႉႁဝ်းတေလႆႈ ထတ်းသၢင်တူၺ်းၵွၼ်ႇဝႃႈ ၵွၼ်ႇတေဝႃႈ တီႈ RCSS ၶွင်ႇသီႇၶိုၼ်းသိုၵ်းတႆးၼၼ်ႉ ထတ်းသၢင်ႁႂ်ႈလီလီဝႃႈ ႁႅင်း RCSS သမ်ႉယဵၼ်သီႇသီႇ ၼႆ ပေႃးၼႆၸိုင် ဢၼ်တီႈ RCSS ယဵၼ်သီႇသီႇၼၼ်ႉ ဢမ်ႇၸႂ်ႈ RCSS ဢမ်ႇႁဵတ်းသင် ပီႈၼွင်ႉၶဝ်ၼႃႇ။ ပီႈၼွင်ႉၵူၼ်းမိူင်းတႆး ႁႂ်ႈလႆႈပွင်ႇၸႂ် ၶႃႈတေလၢတ်ႈၼႄ ဢၼ်တီႈ RCSS ယဵၼ်သီႇသီႇၼၼ်ႉ ပဵၼ်ၶၼ်ႈတွၼ်ႈၵၢၼ်ႁၢင်ႈႁႅၼ်း ပေႃးပိူဝ်ႈဝႃႈ လႆႈထွႆလူင်းမႃး တီႈပွတ်းႁွင်ႇၼုၼ်ႉ ပီႈၼွင်ႉဝၼ်းၼႆႉယူႇ ထၢင်ႇၸိူဝ်ႉဝႃႈ ႁႃ RCSS လႆႈယူႇ တင်ႈတပ်ႉဝႆႉ ပဵၼ်တီႈ ပဵၼ်တီႈ ပဵၼ်ထႅၼ်ႈ မိူၼ်ၵူႈပွၵ်ႈ ၵူႈပွၵ်ႈ ၸၢၼ်ႈယူႇ ၵိုၵ်းတီႈယူႇၼၼ်ႉ ပေႃးၼႆၸိုင် ပဵၼ်မဵဝ်းၼိုင်ႈ။ ဢၼ်ၼႆႉ RCSS ၼႆႉ ထွႆလူင်းမႃးယူႇပွတ်းႁွင်ႇ ထွႆမႃးယူႇပွတ်းၸၢၼ်း လုၵ်ႉပွတ်းႁွင်ႇ လူင်းမႃးယူႇပွတ်းၸၢၼ်းသေ သမ်ႉမႃးၵေႃႇလၢင်ႉသၢင်ႈတူဝ် တပ်ႉထႅင်ႈ တီႈယူႇတီႈၵိၼ် တီႈသၢင်ႈႁဵတ်း ၵူႈသမ်ႇသႅၼ်းပိူင် ယၢမ်းပွတ်းၸၢၼ်းၼႆႉၵွၼ်ႇၼႃႇ။ မၼ်းၵေႃႈ ၸမ်ၼႄဝႃႈ RCSS ၼႆႉ ယူႇယဵၼ်သီႇသီႇ မၼ်းယဵၼ်သီႇသီႇ ၸိူင်ႉႁိုဝ် ပီႈၼွင်ႉႁဝ်းၶႃႈ။ မၼ်းပႆႁပ်ႉတိုၵ်း သိုၵ်းၶူဝ်းၶဵဝ် တင်းၶူဝ်း တင်းဝႃႉ လူး ပီႈၼွင်ႉႁဝ်း ဝူၼ်ႉလီလီလူး။ မၼ်းလႆႈယဵၼ်သီႇသီႇၶႃႈၼႃႇ။ မၼ်းလႆႈယဵၼ်သီႇသီႇၶႃႈ။ ၵွပ်ႈပိူဝ်ႈမၼ်းပႆႁပ်ႉတိုၵ်း ၶူဝ်းၶဵဝ်လႄႈတင်းဝႃႉယူႇ၊ ၵွပ်ႈပိူဝ်ႈဝႃႉလႄႈတင်းၶူဝ်းၶဵဝ်ၼႆႉ ၶႂၢင်ႉၼႃႈတီႈလူင်းမႃးပွတ်းၸၢၼ်းၼႆႉ ၶူဝ်းၶဵဝ်ပႃးဝႃႉ ဢွၼ်ဝႃႉ ၼမ်းဝႃႉ ၸုင်မိုဝ်းဝႃႉ မႃးၽိုတ်ႉယူႇပွတ်းၸၢၼ်း မႃးႁိမ်ဢဝ်ၼႃႈတီႈၶွင် RCSS ၶွင်ႇသီႇၶိုၼ်းသိုၵ်းတႆးၼႆႉယူႇ။ ဢၼ်ၼၼ်ႉလႄႈဝႃႈ RCSS ယဵၼ်သီႇသီႇၶႃႈ။ ပေႃးတင်ႈဝႃႈ RCSS ၼႆႉ ဢမ်ႇမီးၽႂ်ယိုဝ်းမၼ်း ဢမ်ႇမီးၽႂ်မႃးသုၵ်ႉယုင်ႈမၼ်း ၼႆႉပဵၼ်မဵဝ်းၼိုင်ႈ ပဵၼ်ၼၼ်ၼႃႇ ပီႈၼွင်ႉႁဝ်းၼႃႇ။ ဝႃႈၵဵမ်းၵၢၼ်မိူင်းလႄႈၵၢၼ်သိုၵ်းၼႆႉ ၵၢၼ်သိုၵ်းၼႆႉ ပိုတ်ႇၸူးၵၼ်မိူဝ်ႈလႂ်ၵေႃႈလႆႈ တႃႇသေႇၵၢၼ်သိုၵ်းၼႆႉ။ ၵူၺ်းၼႃႇ ၵၢၼ်မိူင်းၼႆႉ ပိုတ်ႇၸူးၵၼ်သမ်ႉ ၽုၺ်ႇၸူးၵၼ်သမ်ႉဢမ်ႇလႆႈ။ ၵၢၼ်သိုၵ်းၼႆႉ ၽုၺ်ႇၸူးၵၼ်ငၢႆႈၼႃႇ။ မိူၼ်ၼင်ႇ SSPP ၼၼ်ႉၼႃႇ လူင်းမႃးၽုၺ်ႇ လူင်းမႃးပိုတ်ႇပၢင်တိုၵ်း ပိုတ်းယိုဝ်းပွတ်းၸၢၼ်းၼႆႉၼႃႇ ပဵၼ်ၶႃႈ ငၢႆႈၼႃႇ။ တွၼ်ႈတႃႇ SSPP ငၢႆႈၼႃႇ တွၼ်ႈတႃႇဝႃႉၼႆႉငၢႆႈၼႃႇ။ ၵေႃႈလႆႈမႃးယၢပ်ႇၵူၼ်းမိူင်းတႆးႁဝ်းၼႆႉၼႃႇ ပီႈၼွင်ႉႁဝ်းၶႃႈၼႃႇ။ ၵေႃႈၵၢၼ်မိူင်းသမ်ႉယၢပ်ႇၸိူင်ႉလႃႇ တႃႇတေဢဝ်ၵၢၼ်မိူင်းၶဝ်ႈၸူးၵၼ်ၼႆႉ တင်း SSPP တင်း RCSS ၼႆႉ မၼ်းယၢပ်ႇတႄႉယၢပ်ႇဝႃႈၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၵေႃႉၼိုင်ႈၼႆႉ ဢဝ်ဝႃႇတပဵၼ်ယႂ်ႇ ဝႃႇတၶွမ်ႇမိဝ်ႇၼိတ်ႉပဵၼ်ယႂ်ႇ ၵွတ်ႇဝႃႇတၶွမ်ႇမိဝ်ႇၼိတ်ႉပဵၼ်ယႂ်ႇယူႇၼႃႇ ၵွတ်ႇဝႃႇတၶွမ်ႇမိဝ်ႇၼိတ်ႉပဵၼ်ယႂ်ႇ ဢဝ်ဝႃႇတၶွမ်ႇမိဝ်ႇၼိတ်ႉပဵၼ်ယႂ်ႇ တိုၼ်းဢမ်ႇၶျေႃႉယွၼ်ႇမႃႇၼ တိုၼ်းဢမ်ႇၶျေႃႉယွၼ်ႇ သေသမ်ႇသေပိူင် ဢဝ်ဝႃႇတ လွင်ႈတူဝ်ၸဝ်ႈၵဝ်ႇပဵၼ်ပႃႇတီႇၶွမ်ႇမိဝ်ႇၼိတ်ႉ ပဵၼ်ယႂ်ႇ မီးလၢဝ်လႅင်ၼၼ်ႉ ပဵၼ်တဵၼ်းဝႆႉ ယွမ်း RCSS ဢမ်ႇလႆႈ။ ၵူၼ်းမိူင်းၶႂ်ႈပဵၼ်သင်ပဵၼ်၊ ၵူၼ်းမိူင်းၶႂ်ႈတၢႆတၢႆ၊ ၵူၼ်းမိူင်းၶႂ်ႈလူႉလူႉ၊ ဝၢၼ်ႈၶႂ်ႈပင်းပင်း၊ ၵျွင်းၶႂ်ႈႁၢမ်းႁၢမ်း၊ ထိူၼ်ႇၶႂ်ႈႁူၵ်းႁူၵ်း။ ပေႃးဝႃႇတၵ်ႉၶွမ်ႇမိဝ်ႇၼိတ်ႉႁဝ်း ဢမ်ႇၵူၼ်ႇပင်းၵေႃႈပေႃး။ ဢၼ်ၼႆႉၵေႃႈ ပဵၼ်ပိူင်ယႂ်ႇၶွင်သိုၵ်းၶူဝ်းၶဵဝ်လႄႈ ဢၼ်ဝႃႈဝၢႆႇၼႃႈၸူးၵၼ်ဢမ်ႇလႆႈၼၼ်ႉၼႆ ၵဝ်ၶႃႈၸင်ႇဝႃႈ ပီႈၼွင်ႉၶဝ် ပေႃးၵူၼ်းႁဝ်း သိုၵ်းတႆးႁဝ်းၶႃႈ ၵွတ်ႇၵူၼ်းမိူင်းသေ ႁဵတ်းသၢင်ႈၵႂႃႇလႄႈ ဝႃႈတႃႉၼၼ်ႉ မၼ်းလူႉလႅဝ်ၵႂႃႇၵေႃႈ မၼ်းပဵၼ်သင်။ ပေႃးၵူၼ်းမိူင်းလူႉလႅဝ်ၵႂႃႇလႄႈ မိူင်းတႆးႁဝ်းၶႃႈ လူႉလႅဝ်ၵႂႃႇ ၽႅၼ်ႇလိၼ်တႆးလူႉလႅဝ်ၵႂႃႇ ဝႃႈတႃႉၼၼ်ႉၵေႃႈ တေလူႉလႅဝ်ၵႂႃႇၸွမ်းမိူၼ်ၵၼ်ၼႃႇ။ ဢၼ်ဝႃႈတႃႉၼၼ်ႉ ၶွင်ၸိၼ်း ၶွင်ၶႄႇၼၼ်ႉၼႆၵေႃႈ တေလႆႈပဵၼ်လုၵ်ႈၼွင်ႉၶႄႇၵႂႃႇၵမ်းသိုဝ်ႈဢႃႈ။ ၵူၺ်းၼႃႇ ပေႃးႁဝ်းပဵၼ်မိူင်းတႆးႁဝ်းယူႇ ၵူၺ်းႁဝ်းပေႃးၼႆ ႁဝ်းၵေႃႈတေလႆႈပဵၼ်တႆးယူႇ ႁင်းၶေႃယူႇ။ ၵူၺ်းၼႃႇ ပေႃးႁဝ်းၵမ်ဝႃႈတႃႉပဵၼ်ယႂ်ႇယူႇ ၵေႃႈၼႆ ႁဝ်းၵေႃႈႁဵတ်းၸွမ်းၶႄႇ ၵေႃႈၼႆ ႁဝ်းၵေႃႈပဵၼ်မိူင်းၸိုင်ႈၶွင်ၶႄႇ ၵေႃႈမႆႈ ၶႄႇၵေႃႈယိုတ်းမိူင်းႁဝ်းၶႃႈ။ ဢဝ်မႂ်ႇသုင်ၶႃႈ ဝၼ်းၼႆႉ ဝၼ်းၼႆႉလႄႈ ပီႈၼွင်ႉၶႃႈၼႃႈ ႁဝ်းၵေႃႈပဵၼ်မိူင်းၶိုၼ်ႈၶွင်ၶႄႇ ႁဝ်းၵေႃႈဢမ်ႇၸႂ်ႈမိူင်းတႆးႁဝ်းၼႆႉ ပဵၼ်မိူင်းၶႄႇ မိူၼ်ၶွင်ၵွင်တႆးဝၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မၼ်းၵေႃႈလႆႈပဵၼ်ၸိူင်ႉၼၼ်ၵႂႃႇၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ ပေႃးပွင်ႇၸႂ်။ ၵေႃႈၼၼ်လႄႈ ၶူဝ်းၶဵဝ်ၼႆႉ ဢဝ်ဝႃႈတႃႉပဵၼ်ယႂ်ႇတႄႉတႄႉဝႃႈႁေ ဢမ်ႇသွၼ်ႈတေႃႇၵူၼ်းမိူင်း ၵေႃႈလႆႈႁဵတ်းလႆႈၵႃႈဝႃႈၵႃႈပဵၼ် တိတ်းပေႃႉတုပ်ႉ တီႉၺွပ်း ၵႅတ်ႇထၢမ် တိတ်းပေႃႉတုပ်ႉ ၵႅတ်ႇထၢမ် တီႉၺွပ်း မၢပ်ႇဢပျတ်ႈ ပၼ်တၢင်းၽိတ်း တၢင်ႇဢပျတ်ႈ ပၼ်တၢင်းၽိတ်း ႁဵတ်းၼႆလႆႈ ၵွပ်ႈပိူဝ်ႈ ဢိင်ၼိူဝ်ဝႃႇတၵ်ႉၶွမ်ႇမိဝ်ႇၼိတ်ႉၼႃႇ ပီႈၼွင်ႉၶႃႈၼႃႇ။ ဝႃႇတၵ်ႉၶွမ်ႇမိဝ်ႇၼိတ်ႉၼႆႉ ၽႂ်တေႃႇတၢၼ်ႈ ၽႂ်ၶတ်းၶၢၼ်ႉ ၽႂ်ဢမ်ႇႁၼ်လီၸွမ်း ၵေႃႈဢမ်ႇၸိူၵ်ႈ ပေႃးၼႆ ထိုင်မၼ်းၼႆႉ ၼွၵ်ႈဝႆႉပႅတ်ႈၼႆႉ ပေႃးဝႃႈ ဝႃႇတၵ်ႉၶွမ်ႇမိဝ်ႇၼိတ်ႉၼႆႉ တေလႆႈႁဵတ်းၸွမ်းပႃႇတႂ်ႈၶွမ်ႇမိဝ်ႇၼိတ်ႉၵူၺ်း။ ဢၼ်ၼႆႉ ပဵၼ်ႁွင်ႉဝႃႇတၵ်ႉၶွမ်ႇမိဝ်ႇၼိတ်ႉၼႃႇ ပဵၼ်ၼႆ ၼႆႉ ဝႃႇတၵ်ႉၶွမ်ႇမိဝ်ႇၼိတ်ႉ ပိူင်ဢၼ်ၼၼ်ႉ ဝႃႇတၵ်ႉၶွမ်ႇမိဝ်ႇၼိတ်ႉ ပိူင်ၼႆႉ တီႇမူဝ်ႇၶရေႇသီႇ ၵႃႈဢႃႇသီႇယၼ်ႇၼႆႉၵေႃႈ ႁဵတ်းၵႂႃႇ တီႇမူဝ်ႇၶရေႇသီႇ ဢဝ်ၵူၼ်းမိူင်းပဵၼ်ယႂ်ႇ ၵူဝ်လႆႈ ၵူဝ်ၵူၼ်းမိူင်းထူပ်းၽေး ၵေႃႈလႆႈငိူင်ႉဝႄႈပၼ် ငိူင်ႉဝႄႈပၼ်။ ဢႃႇသီႇဢႅတ်ႉသ်ၼႆႉ ဢမ်ႇလႆႈပိုတ်ႇပၢင်တိုၵ်း ပိုတ်းယိုဝ်းတေႃႇၸုမ်းလႂ်သေၸုမ်း ယၢမ်းလဵဝ် တႄႇပီၵၢႆမႃး တေႃႇပီၼႆႉ ဢမ်ႇလႆႈပိုတ်ႇၼႃႈသိုၵ်းၸူး။ ပေႃးဝႃႈပိုတ်ႇၼႃႈသိုၵ်းၸူးၼႆ မၼ်းလူဝ်ႇလႆႈ မၼ်းလူဝ်ႇႁၢင်ႈႁႅၼ်း မိူၼ်သိုၵ်းၶူဝ်းၶဵဝ်တင်းဝႃႉ ႁၢင်ႈႁႅၼ်းမႃး လေႃႇဢႃႇသီႇဢႅတ်ႉသ်ၼႆႉ ပိူၼ်ႈဝႃႈ ပိုတ်ႇၼႃႈသိုၵ်းၸူး လေႃႇဢႃႇသီႇဢႅတ်ႉသ်ၼႆႉ ပႂ်ႉတိုၵ်းလူး ပႂ်ႉၵဵတ်ႇၶႄတူဝ်ႁႄ ပႂ်ႉတိုၵ်းႁႄၼႆ။ ဢူဝ်ႇၶေႇ ပႆလူၺ်ႈ ၵႃႈၼၼ်ႉၵူၺ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း တေသွင်ပႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေသွင်ပႆၵၼ်။ ၵေႃႈၸၼ်ဝၼ်းမိူဝ်ႈၼႆႉ လွင်ႈလူၺ်ႈဝႃႇတၵ်ႉၶွမ်ႇမိဝ်ႇၼိတ်ႉၼၼ်ႉ မၼ်းယၢဝ်းလႄႈ ဝႃႇတၵ်ႉတီႇမူဝ်ႇၶရေႇသီႇ မၼ်းယၢဝ်း သိုၵ်းၵၼ်ၵွၼ်ႇ ၵုမ်ႇဝႃႇတၵ်ႉၶွမ်ႇမိဝ်ႇၼိတ်ႉ ပဵၼ်တႅင်ႈငိုၼ်းတႅင်ႈၶမ်းၶွင်ဝႆႉၼၼ်ႉၼႃႇ ၸူမ်းၸူမ်းတႄႉတႄႉဝႃႈ ၸူမ်း မၢၵ်ႈမီးလီပဵၼ် ဢၼ်ပဵၼ်ဝႃႇတၵ်ႉၶွမ်ႇမိဝ်ႇၼိတ်ႉ တူဝ်ၸဝ်ႈၵဝ်ႇ ဢၼ်ပဵၼ်ဝႃႇတၵ်ႉ တီႈတူဝ်ၸဝ်ႈၵဝ်ႇ လႆႈပိုင်ႈဢိင်ဢႃးၵူဝ်းၼၼ်ႉ တေလႆႈႁဵတ်းႁႂ်ႈၵူၼ်းမိူင်း လႆႈလူႉသုမ်း ၵူၼ်းပင်း ၶွႆပႅတ်ႈ မိူင်းႁဝ်းၶႃႈ ႁၢမ်းပွတ်းႁွင်ႇ ၵူၼ်းပေႃးယွင်ႇ ၵူၼ်းဝႃႈၼၼ်ၵေႃႈ တင်းၼွင်ႉတင်းၼမ် ၼႆၵေႃႈ ၵွပ်ႈပိူဝ်ႈဝႃႇတၵ်ႉၶွမ်ႇမိဝ်ႇၼိတ်ႉၼႃႇ ပီႈၼွင်ႉၼႃႇ ဝႃႇတၵ်ႉၶွမ်ႇမိဝ်ႇၼိတ်ႉ။ ၵေႃႈဝႃႈၼႆ ၶႂ်ႈဝႃႈ ဝႃႇတၵ်ႉၶွမ်ႇမိဝ်ႇၼိတ်ႉ ဝႃႇတၵ်ႉၶွမ်ႇမိဝ်ႇၼိတ်ႉၼၼ်ႉ ႁဵတ်းႁႂ်ႈမိူင်းႁဝ်းလူႉလႅဝ် ၶိူဝ်းႁဝ်းလူႉလႅဝ်။ မႃးလႅဝ် မႃးလႅဝ် 92 ၼႆႉ မူတ်းလႅဝ်မၼ်း 92 ၼႆႉ မူတ်းလႅဝ်မၼ်း။ 92 น่าจะหมด 92 เลขดังไง ครับ ดังมาก ดังสุดๆ เลย ครับ 92 ไม่มีละ หมดเกลี้ยง 92 92 92 92 ไม่มีแล้ว เดี๋ยว 93 91 92 91 อ๋อ เดี๋ยวไปหากินข้าวก่อน ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းမၢင်ၵေႃႉဝႃႈ ႁႅင်းဢႃႇသီႇဢႅတ်ႉသ် ယဵၼ် 14 မၼ်းယဵၼ် 14 ဢမ်ႇၸႂ်ႈၶႃႈ ပီႈၼွင်ႉၼႃႈ။ ၼႆႉၼႃႈ ဢႃႇသီႇဢႅတ်ႉသ် မၼ်းယဵၼ် 14 ၶႃႈ။ ၵွပ်ႈပိူဝ်ႈ ဢႅတ်ႉသ်ပီႇ ၽိုတ်ႉၸဝ်ႈ ၽိုတ်ႉၶဝ်ႈ ယႃႈၵဝ်း သုၵ်ႉယုင်ႈဢူၼ်ႈၵဝ်ႉ ၼႆႉၵေႃႈ ၵွပ်ႈပိူဝ်ႈ ဢႃႇသီႇဢႅတ်ႉသ် ၵေႃႈဢမ်ႇလႆႈယူႇတၢင်းလီ ၼႃႈ ပီႈၼွင်ႉၼႃႈ။ ပေႃးပဵၼ် ပေႃးႁဝ်းမႃးတူၺ်း ဢႃႇသီႇဢႅတ်ႉသ် ဢမ်ႇလႆႈယူႇတၢင်းလီ ဢႃႇသီႇဢႅတ်ႉသ် ဢမ်ႇလႆႈႁဵတ်းသၢင်ႈတၢင်း လွင်ႈလီ ၵွပ်ႈပိူဝ်ႈ ၶူဝ်းၶဵဝ်မႃးယုင်ႈမႃးၵဝ်း ပႃးဝႃႉမႃးယုင်ႈမႃးၵဝ်း ၼႃႈ ပီႈၼွင်ႉၶႃႈၼႃႈ။ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ၸွမ်းငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်းယူႇ။ မၢင်ၵေႃႉ ဢႃႇသီႇဢႅတ်ႉသ် ယဵၼ် 14 ႁႅင်းယိုဝ်းမၢၼ်ႈ ဢၼ်တီႈၵႂႃႇယိုဝ်း ဢၼ်ၵေႃႈ ဢႅတ်ႉသ်ပီႇပီႇ တင်းဝႃႉၼၼ်ႉ ၵွတ်ႇၶေႃးၵၼ် မႃးလမ်းယိုဝ်းမၢၼ်ႈ တင်းၶိုၼ်းတင်းဝၼ်း မိူဝ်ႈလဵဝ်ၼႆႉ မႃးလမ်းသွၵ်ႈ မႃးလမ်းတဝ်ႈၼၼ်ႉ ႁဵတ်းႁႂ်ႈၵူၼ်းမိူင်း တုၵ်ႉၶယၢပ်ႇပိုတ်ႇ ၶၢဝ်ႇၽူႈၶႆႈ သူၼ်ၼႆႉၼႃႈၵေႃႈ ဢမ်ႇလႆႈ။ ၼၼ်ႉၼႃႇ ပီႈၼွင်ႉမိူင်းတႆးႁဝ်း ပွင်ႇၸႂ်ၵၼ်သေၵမ်းၼႃႇ။ RCSS ၼၼ်ႉ မၼ်းလႆႈယိၼ်းသီႇသီႇၵႂႃႇၼႃႇ။ ၵေႃႈၼႆ မၼ်းႁပ်ႉတိုၵ်း ၽူႈၵဵဝ်ႇလႆႈလွင်ႈဝႃႈ လူင်းမိူဝ်ႈလဵဝ်ၼႃႇ။ ပီႈၼွင်ႉၶဝ်ၼႃႇ ၼင်ႇၸိူဝ်းဝႃႈ ၽူႈၵဵဝ်ႇလႆႈလွင်ႈဝႃႈၶဝ် သိုၵ်းဢူၺ်းလီၶဝ် ႁူမ်ႈႁွမ်းယိုဝ်းမၢၼ်ႈၼၼ်ႉၼႆႉ ၸႂ်ႈ RCSS တူၵ်းတၢင်းမၼ်းတၢင်းၼႆႉ ပေႃးလႆႈမႃးၵေႃႈ ၽႄၵၼ် ဢုပ်ႉပိူင်ႇၽွင်းငမ်း မိူၼ်ၼင်ႇဝႃႈၼၼ်ႉ ၾႅတ်ႇတရႄႇ တီႇမူဝ်ႇၶရေႇသီႇ ၾႅတ်ႇတရႄႇ ဢုပ်ႉပိူင်ႇၽွင်းငမ်းၼႆႉ ၸႂ်ႈၶႃႈ။ ဢၼ်ၼၼ်ႉ မၼ်းၸႂ်ႈတီႇမူဝ်ႇၶရေႇသီႇ ၾႅတ်ႇတရႄႇလူး။ ၼင်ႇၸိူဝ်းဝႃႈ ၵူဝ်းၵၢင်ႉလႂ်ၵေႃႈ ဢမ်ႇၸႂ်ႈတီႇမူဝ်ႇၶရေႇသီႇ ၾႅတ်ႇတရႄႇၵေႃႈ ပလွင်လႂ်ၵေႃႈ ဢမ်ႇၸႂ်ႈၾႅတ်ႇတရႄႇ တီႇမူဝ်ႇၶရေႇသီႇလူး၊ ပဵၼ်ၶွမ်ႇမိဝ်ႇၼိတ်ႉလူး။ ဝႃႉလႂ်ၵေႃႈ ပဵၼ်ၶွမ်ႇမိဝ်ႇၼိတ်ႉလူး ပီႈၼွင်ႉ။ ဝႃႉလႂ်ၵေႃႈ ပဵၼ်ၶွမ်ႇမိဝ်ႇၼိတ်ႉလူး။ ၼၼ်ႉၵေႃႈ ပီႈၼွင်ႉၶဝ် ပွင်ႇၸႂ်သေၵမ်း ၸႂ်သေၵမ်းၶႃႈၼႃႈ။ RCSS လႄႈ NCC ၶႃႈ RCSS မႅၼ်ႈၽွင်းတိုၵ်းလူင်းမႃး တင်ႈတပ်ႉ ပၵ်းသဝ်းတပ်ႉ ၼႂ်းၼႃႈတီႈပႃႇတၢၼ်းၶိုၼ်းၵေႃႈ ပိူဝ်ႈဝႃႈ ယူႇပွတ်းႁွင်ႇဢမ်ႇလႆႈ ပေႃးၶူဝ်းၶဵဝ်ၶဝ်ပႃး ပိူၼ်ႈလိုပ်ႈလမ်းလူင်းမႃး ပီႈၼွင်ႉႁဝ်း ပိူၼ်ႈလီလူး တိုၵ်းမႃးႁႃႁဵတ်းႁိူၼ်းမႂ်ႇ ၽုင်ႉႁေႃႁိူၼ်းမႂ်ႇ ၵူႈသမ်ႇသႅၼ်းပိူင်ဢၼ်မႂ်ႇမႂ်ႇ ႁဝ်းဢမ်ႇမီးတီႈယူႇတီႈၵိၼ်တီႈသဝ်း လီလီငၢမ်းငၢမ်း ႁဝ်းဢမ်ႇၵႂႃႇတူပ်ႇပိူၼ်ႈထႅင်ႈ တီႈၸိုင် ပိူၼ်ႈလူင်းမႃးတူပ်ႇမၼ်းယူႇဢႃႈ။ ပီႈၼွင်ႉႁဝ်း သမ်ႉတူၺ်းဢမ်ႇႁၼ်ထိုင်ဝႃႈ ၶူဝ်းၶဵဝ်လႄႈ ၼၢင်းဝၢၼ်ႈ မႃးတူပ်ႇ RCSS တင်းၶိုၼ်းတင်းဝၼ်း မိူဝ်ႈလဵဝ်ၼႃႇ။ ပီႈၼွင်ႉႁဝ်း တူၺ်းၶၢမ်ႈပႅတ်ႈႁႂ်ႈၼၼ်ႉၼႆႉၼႃႇ။ ယႃႇပေတူၺ်းၶၢမ်ႈၶႃႈ ဝူၼ်ႉလီလီၶႃႈ။ ၵၢၼ်မိူင်းလႄႈ ၵၢၼ်သိုၵ်းၼႆႉ ဝူၼ်ႉလီလီၼႃႇ ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈ မိူဝ်ႈၵၼ်ၼၼ်ႉၵွၼ်ႇၼေႃႈ။ မႂ်ႇသုင်ၶႃႈ မႂ်ႇသုင်။